မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း သြႃႇမိူင်းလီ ၵဵင်းမႆႇ ၵျွင်းပႃႇပဝ်ႉ ၵဵင်းမႆႇ မိူင်းထႆး ဢွၵ်ႇမႃးသွၼ်ပီႈၼွင်ႉႁဝ်း ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တပႄးတပၢၼ်းတင်းသဵင်ႈ ႁႂ်ႈမေႃတူၺ်း ၵႃႇလၽၢႆႉ။ ၼႂ်းၵမ်ႇၽႃႇၼႆႉ ပိူၼ်ႈမီးၽၢႆႉၽႂ်ၽၢႆႉမၼ်း။ ၽၢႆႉဢၼ်လင်ႁႂ်ႈပိူၼ်ႈၼႂ်းၵမ်ႇၽႃႇၼႆႉ ပဵၼ်ၽၢႆႉမိူင်းဢီႇၵျိပ်ႉ။ မိူင်းဢီႇၵျိပ်ႉၼႆႉ မီးသြႃႇမိူၼ်ၼင်ႇတႆးႁဝ်းၼႃႇ၊ ၶဝ်ႁွင်ႉဝႃႈ သြႃႇမူတ်ႉလမ်ၼႆဝႃႈၸိုင်ၼႃႇ။ သြႃႇမူတ်ႉလမ်ဢၼ်ဝႃႈၼၼ်ႉ ၶဝ်ၵႂႃႇၵျၢင်ႉၼႂ်းထိူၼ်ႇ ယူႇၼႂ်းထိူၼ်ႇ ၵျၢင်ႉၵမ်သိၼ်ၵမ်ထမ်း ၵမ်တြႃးယူႇၼႂ်းထိူၼ်ႇ သမ်ႉပေႃးသၢၼ်ႇလႆႈ ဝိၼ်လႆႈ ပႆၼိူဝ်ထၢၼ်ႇၾႆး ထၢၼ်ႇၾႆးလႅင်ၼႆႉၼႃႇ တိၼ်ၶဝ်ဢမ်ႇပွင်းၶႃႈ၊ တိၼ်ၶဝ်ဢမ်ႇမႆႈ တိၼ်ၶဝ်ဢမ်ႇပွင်း။ မိူင်းၶဝ်ၼႆႉ ၶဝ်ၵႂႃႇၵျၢင်ႉ တႃႇတေပဵၼ်သြႃႇၼႆႉ ၵႂႃႇယူႇၼႂ်းထိူၼ်ႇၼႂ်းလွႆ ႁဵၼ်းပိင်ႇၺႃႇယူႇၼႂ်းထိူၼ်ႇၼႂ်းလွႆ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ၵိၼ်ဢသၢၵ်ႈလွတ်ႈ ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၵိၼ်ၽၵ်းယႂ်ႇၼင်ၶဵဝ် ၼိူဝ်ႉပႃတႄႉ ၶဝ်ဢမ်ႇၵိၼ်ဢႃႉ။ ၵႂႃႇသွၼ်ၵႃႇထႃႇ သွၼ်ႁႂ်ႈၵျၢၵ်ႈလႆႈ ဢၢၼ်ႇလႆႈ ဢူမ်သူပ်းလႆႈ တွင်းလႆႈ။ ပေႃးၵျၢၵ်ႈလႆႈ ဢၢၼ်ႇလႆႈ ဢူမ်သူပ်းလႆႈ တွင်းလႆႈယဝ်ႉၼႆ သွၼ်ႁဵတ်းတဵၼ်းႁဵတ်းဢၢင်း သွၼ်ပေႇတၢင်ႇၵႃႇလႃး ၵူႈမဵဝ်းၵူႈမဵဝ်း သွၼ်လၢႆးတပ်ႉ သွၼ်လၢႆးၼပ်ႉ လၢႆးတွၵ်ႇ ၼၵ်ႉၶၢတ်ႈ လိူၼ်လၢဝ် တႃဝၼ်း ၽႃႉလိၼ် လူမ်းၼမ်ႉ သွၼ်ၼႂ်းထိူၼ်ႇၼၼ်ႉၼႃႇ ၶၢဝ်းတၢင်းပဵၼ် 3 ပီ။ မၢင်ၵေႃႉၵေႃႈ 3 ပီ ဢမ်ႇဢွင်ႇၵေႃႈမီးဝႃႈ၊ မၢင်ၵေႃႉၵေႃႈ သွၼ် 3 ပီၼႆႉ ဢမ်ႇလႆႈသင်ၵေႃႈမီး။ ၵေႃႈဝႃႈမၼ်းဢမ်ႇဢွင်ႇ၊ ပေႃးဝႃႈမၼ်းဢမ်ႇဢွင်ႇၼႆၵေႃႈ ၶဝ်ၵေႃႈဢမ်ႇပၼ်ႁပ်ႉၶူးၼႃႇ။ မိူင်းဢီႇၵျိပ်ႉၼႆႉ ၶဝ်ၼႆႉ ၶဝ်မီးတွင်ႈတူၺ်းပေႇတၢင်ႇၵႃႇလႃးၼႆႉ ၸိုဝ်ႈသဵင်ယႂ်ႇၼႃႇ ၼႂ်းၵမ်ႇၽႃႇၼႆႉ။ ၽၢႆႉၶဝ်ၼႆႉ မႃးထိုင်မိူင်းႁဝ်းၼႆႉၼႃႇ၊ ၽၢႆႉၶဝ်ၼႆႉ မႃးထိုင်ၼႂ်းၵမ်ႇၽႃႇၼႆႉ ထိုင်ၵူႈမိူင်းဢႃႉၼႃႇ ၽၢႆႉၶဝ်။ ပိူၼ်ႈၵေႃႈတူၺ်းၽၢႆႉၶဝ်၊ လိၵ်ႈၵေႃႈပဵၼ်လိၵ်ႈၶဝ်ၼၼ်ႉ ၽႂ်ၵေႃႈဢၢၼ်ႇလႆႈ။ တူၺ်းႁၢင်ႈႁေလၢမ်းဝႃႈဝႆႉ၊ ႁၢင်ႈမိူၼ်ႁိုဝ်ၵေႃႈ တၵ်းၵႂႃႇၸွမ်းၸိူင်ႉၼၼ်။ ဢဝ်ၸႂ်ႁဝ်းၸႂ်ႉဝိၸႃႇၺၢၼ်ႇ တူၺ်းႁၢင်ႈမၼ်းႁေၵေႃႈ ၸႂ်ႉၵႂႃႇၸိူင်ႉၼၼ်။ ဢၼ်ၼၼ်ႉပဵၼ်ၽၢႆႉၼွၵ်ႈမိူင်း။ ၵူၺ်းၵႃႈ ၵူၼ်းၼႂ်းၵမ်ႇၽႃႇၼႆႉ ၶဝ်ၵေႃႈတူၺ်းၵူႈမိူင်းဢႃႉ လင်ၼႃႇ။ ၵမ်းၼႆႉ ၸဝ်ႈၵၢင်းသိူဝ်ၶဝ် ၸဝ်ႈၵေႃးလီႇမိူင်းပၼ်ႇၶဝ် ၸဝ်ႈၶူးမေႃတႆးၶဝ် သမ်ႉႁဵတ်းဝႆႉၽၢႆႉတႆး။ ၽၢႆႉတႆးၼႆႉ မီးယူႇ 200 ပီပၢႆၶႃႈ ၼႂ်းပိုၼ်းၼၼ်ႉၼႃႇ ဢႃႇယုမီး 200 ပီပၢႆ။ မၼ်းမီးၼႂ်းပပ်ႉလိၵ်ႈ 12 လင်ႇၵႃႇၶႃႈ၊ မီးၼႂ်းပပ်ႉ 12 လင်ႇၵႃႇ။ မီးၼႂ်းပပ်ႉလိၵ်ႈလူင်ႁေၵေႃႈ ပဵၼ်ႁၢင်ႈယွမ်ႉသီဝႆႉ။ ၶႃႈႁဝ်းၵေႃႈ ၶိုၼ်းၵႂႃႇႁၼ်ႁေၵေႃႈ ၽုၺ်ႇႁွင်ႈၽြႃးပၼ်ၵႂႃႇပႂ်ႉၵမ်း။ ပေႃးၼႆၵေႃႈ ႁပ်ႉၶႅၵ်ႇၵွၼ်ႇၼႃႇ ႁပ်ႉၶႅၵ်ႇၵွၼ်ႇ ၵမ်းတေမႃးသွၼ်ပေႃႈမႄႈပီႈၼွင်ႉၶဝ် တူၺ်းၽၢႆႉတႆးၼႃႇ။ ၼႃႇ ၽၢႆႉတႆးၵေႃႈ ပဵၼ်ၸိူင်ႉၼႆၼေႃႈ။ ပေႃးႁၼ်ႁၢင်ႈၵေႃႈ မီးတူဝ်လိၵ်ႈတႆးၸွမ်းၵမ်းလဵဝ်ၶႃႈ။ ႁၼ်ႁၢင်ႈၵေႃႈ ႁၼ်တူဝ်လိၵ်ႈတႆးၸွမ်းၵမ်းလဵဝ်။ တင်းမူတ်းမီးယူႇ 108 ၶႅပ်းၶႃႈ ၼႂ်းတၢင်းလင်ၶႃႈ။ တၢင်းလင်ၵေႃႈ မီးလၢဝ် 8 သိၵ်ႈၼႃႇ၊ လၢဝ် 8 သိၵ်ႈ။ တင်းမူတ်းမီး 108 ၶႅပ်း။ တၢင်းၼႂ်းၵေႃႈ ပဵၼ်တူဝ်လိၵ်ႈတႆးၶႃႈ။ ၵမ်းၶႃႈတေ ပေႃးပီႈၼွင်ႉမႃးၵေႃႈ ၶႃႈတေလၢတ်ႈၼႄလၢႆးဝၢင်းၵွၼ်ႇ။ ဝၢင်းဝႂ်ထီႉၼိုင်ႈၼႃႇ၊ ဝၢင်းဝႂ်ထီႉၼိုင်ႈ တူၺ်းၸွမ်းၵမ်းလဵဝ်ၶႃႈၼေႃႈ။ ဢၼ်ၼႆႉ ဝၢင်းဝႂ်ထီႉၼိုင်ႈၼႆႉ ပဵၼ်တူဝ်ႁဝ်းၶႃႈၼႆႉ၊ ပဵၼ်တူဝ်ႁဝ်းၶႃႈ၊ ပဵၼ်တူဝ်ႁဝ်း။ ပေႃးဝႃႈ ဢထိထၢၼ်ႇထိုင်ယဝ်ႉၼႆ ဝၢင်းဝႂ်ထီႉၼိုင်ႈ ပဵၼ်တူဝ်ႁဝ်း။ ဢၼ်ၼႆႉ တၢင်းၼႃႈႁဝ်းၶႃႈ၊ တၢင်းၼႃႈႁဝ်း ဢၼ်ဝႃႈၼၼ်ႉ ပွင်ႇဝႃႈ ၼႂ်းၵႃႈၼႃႈၼႆႉ တေပဵၼ်ႁိုဝ်ၼႆ တူၺ်းတီႈၼႆႈၶႃႈ။ ၼႂ်းၵႃႈမိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ႁိုဝ်ၼႆ တူၺ်းဝႂ်ၼႆႉၶႃႈ။ ၸွင်ႇမီးလၢပ်ႈၼႄႇ ၸွင်ႇမီးၵၢၼ်ငၢၼ်းၼႄႇ ၸွင်ႇၵျူဝ်းလီ ၸွင်ႇလၢပ်ႈလီတူၺ်း ဝႃႈၼႆၶႃႈ။ ၼႆႉပဵၼ်တၢင်းၼႃႈႁဝ်းၶႃႈ။ တၢင်းၼႃႈႁဝ်း ဢၼ်ဝႃႈ ႁဝ်းတေၵႂႃႇတၢင်းၼႃႈၼႆႉ ၸွင်ႇလွတ်ႈၽေးၼႄႇ ႁဝ်းတေၵႂႃႇတၢင်းၼႃႈၼႆႉ တၢင်းၸွင်ႇပွင်ႇၼႄႇ ပေႃးႁဝ်းၵႂႃႇတၢင်းၸွင်ႇတေလီၼႄႇ ၸွင်ႇတေလႆႈငိုၼ်းၼႄႇၼႆ ႁေႃးတၢင်းၼႃႈၼႆႉတိၵ်းၶႃႈၼႃႇ။ တၢင်းၼႃႈၼႆႉပဵၼ်တၢင်းဢွၵ်ႇၶႃႈၼႃႇ။ တၢင်းၼႃႈၼႆႉပဵၼ်တၢင်းဢွၵ်ႇ။ ယဝ်ႉၵေႃႈ မႃးတၢင်းၸၢၼ်းၶႃႈ။ မႃးတၢင်းၸၢၼ်း မႃးတၢင်းၸၢၼ်းသိုဝ်ႈသိုဝ်ႈႁဵတ်းၼႆၶႃႈ။ တၢင်းၸၢၼ်းၼႆႉၵေႃႈၼႃႇ ၽၢႆႇၼႃႈတၢင်းၸၢၼ်းၼႆႉ ၸွင်ႇမီးလၢပ်ႈၼႄႇ ၸွင်ႇၵျူဝ်းလီၼႄႇ ၸွင်ႇလၢပ်ႈလီၼႄႇ ႁဵတ်းၸိူင်ႉၼႆၶႃႈ။ ပေႃးတူၺ်းၼႃႈတၢင်းၸၢၼ်း ၸွင်ႇမီးလၢပ်ႈၼႄႇ ၸွင်ႇၵျူဝ်းလီ ၸွင်ႇလၢပ်ႈလီ ၸွင်ႇလွတ်ႈၽေးၸိူင်ႉၼႆ ႁဝ်းၵေႃႈတူၺ်း ဝႂ် ဢၼ်ၼႆႉ ဝႂ်ထီႉၼိုင်ႈၶႃႈ ဝႂ်ထီႉသွင် ဝႂ်ထီႉသၢမ်။ ၵမ်းၼႆႉ ႁဝ်းမႃးထႅင်ႈ ဝႂ်ထီႉသီႇ။ ဝႂ်ထီႉသီႇၼႆႉၵေႃႈ တၢင်းတူၵ်းၶႃႈ။ ၼႃႈတၢင်းတူၵ်းႁဝ်းၼႆႉ တၢင်းတူၵ်းႁိူၼ်းႁဝ်းယူႇၼႆႉ ၸွင်ႇမီးၽေး ၸွင်ႇမၼ်းလီ။ ႁဝ်းတေၵႂႃႇၼႃႈတၢင်းတူၵ်း ၸွင်ႇတေလွတ်ႈၽေး။ ႁဝ်းတေၵႂႃႇႁႃငိုၼ်းတၢင်းတူၵ်း ၸွင်ႇတေလႆႈငိုၼ်း ၸိူင်ႉၼႆ ႁဝ်းတူၺ်းၵႂႃႇတၢင်းတူၵ်း ပဵၼ်ၸိူင်ႉႁိုဝ်ၼႆ ၼႃႈဝၼ်းတူၵ်းၶႃႈၼေႃႈ။ ၵမ်းၼႆႉ ႁဝ်းတူၺ်းတၢင်းႁွင်ႇၶႃႈၼေႃႈ တၢင်းႁွင်ႇ ၼႃႈတၢင်းႁွင်ႇၼႆႉ ပေႃးၵႂႃႇ ၸွင်ႇတေမီးလၢပ်ႈၼႄႇ ၸွင်ႇတေလႆႈငိုၼ်းၼႄႇ ၸွင်ႇၵၢၼ်ငၢၼ်းလီၼႄႇ ၸွင်ႇၵျူဝ်းလီၼႄႇ ၸွင်ႇလွတ်ႈၽေးၼႄႇ ၸိူင်ႉၼႆ ႁဝ်းတူၺ်းၼႃႈတၢင်းႁွင်ႇၶႃႈၼေႃႈ။ ၵမ်းၼႆႉ သမ်ႉတူၺ်း ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ ႁေႃးၸွမ်းၼင်ႇၽၢႆႇဢွၵ်ႇမႃးၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ၸွင်ႇမီးလၢပ်ႈၼႄႇ ၸွင်ႇလွတ်ႈၽေးၼႄႇ ၸွင်ႇၵျူဝ်းလီၼႄႇ ၸွင်ႇမီးၵူၼ်းႁၵ်ႉၼႄႇ ၸွင်ႇမီးၵူၼ်းၸင်းၼႄႇ ၼႆ ႁဝ်းတူၺ်းၸဵင်ႇႁွင်ႇဝၼ်းဢွၵ်ႇ။ ၵေႃႈလႆႈမႃးထႅင်ႈ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ပဵၼ်ၸိူင်ႉႁိုဝ်ၵေႃႈ ႁေႃးၸွမ်းၼင်ႇၽၢႆႇဢွၵ်ႇမႃးၶႃႈ။ လၢပ်ႈၸွင်ႇလီၼႄႇ ၵႂႃႇၸွင်ႇမီးၽေးၼႄႇ ၵႂႃႇတၢင်းၸွင်ႇလွတ်ႈၽေးၼႄႇ ၸွင်ႇၵႂႃႇၸွင်ႇလီၼႄႇ ၸွင်ႇမီးၵူၼ်းႁၵ်ႉၼႄႇ ၸွင်ႇမီးၵူၼ်းၸင်းၼႄႇ ၸွင်ႇမီးၽေးၼႄႇၼေႃႈ ၸွင်ႇလွတ်ႈၽေးၼႄႇ ၸွင်ႇလီၼႄႇ ၸၵ်းၵႂႃႇၸိူင်ႉၼႆ ထၢမ်ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ၵမ်းၼႆႉ သမ်ႉမႃး ၸဵင်ႇၸၢၼ်းဝၼ်းတူၵ်းၶႃႈ။ ဢၼ်ၼႆႉပဵၼ်ၸဵင်ႇၸၢၼ်းဝၼ်းတူၵ်းၶႃႈ။ ၸဵင်ႇၸၢၼ်းဝၼ်းတူၵ်းၼႆႉၵေႃႈ ႁေႃးၸွမ်းၼင်ႇၼႂ်းပပ်ႉ ဢၼ်တႅမ်ႈဝႆႉၶႃႈ။ ပေႃးဝႃႈလီၼႆၵေႃႈလီ ပေႃးဢမ်ႇလီၼႆၵေႃႈဢမ်ႇလီ။ ပေႃးၵႂႃႇတၢင်းၸွင်ႇလွတ်ႈၽေးၼႄႇ ပေႃးၵႂႃႇတၢင်းၸွင်ႇတေလႆႈငိုၼ်းၼႄႇ ၸွင်ႇမီးၵၢၼ်ငၢၼ်းလီၼႄႇ ၸွင်ႇမီးလၢပ်ႈၼႄႇ။ ပေႃးပိူၼ်ႈဝႃႈထၢမ်ပီၼႆႉ ႁဝ်းလၢပ်ႈႁဝ်းမီးတၢင်းလႂ်ၼႆၼေႃႈ။ မိူဝ်ႈၼႆႉ ႁဝ်းတေၵႂႃႇထူဝ်းထီႇ ႁဝ်းတေၵႂႃႇထူဝ်းတၢင်းလႂ် ႁႂ်ႈပွၵ်ႈထီႇ ႁႂ်ႈတိူဝ်ႉထီႇ ႁႂ်ႈလႆႈလၢပ်ႈ ႁႂ်ႈလႆႈငိုၼ်း။ မိူဝ်ႈၼႆႉ ႁဝ်းတေၵႂႃႇယွၼ်းၼီႈ ၸွင်ႇတေလႆႈဢမ်ႇလႆႈၼႆ ပိူၼ်ႈမႃးတူၺ်း။ ၸဝ်ႈၼီႈသူယူႇတၢင်းလႂ်ဢႃႈၼႆ ထၢမ်တူၺ်း ၸဝ်ႈၼီႈသူယူႇတၢင်းႁွင်ႇႁႃႉ တၢင်းၸၢၼ်း။ ပေႃးႁဝ်းတူၺ်းဝႃႈ တၢင်းႁွင်ႇမီးလၢပ်ႈၼႆၵေႃႈ ၵႂႃႇတၢင်းႁွင်ႇလႆႈၶႃႈ။ ပေႃးတၢင်းၸၢၼ်းမီးလၢပ်ႈၵေႃႈ ၵႂႃႇတၢင်းၸၢၼ်းလၢပ်ႈလီၶႃႈ ၼႆၼႆႉ။ ၵမ်းၼႆႉ သမ်ႉတူၺ်းထႅင်ႈဝႂ်ၶႃႈၼေႃႈ။ ဢၼ်ၼႆႉသမ်ႉ ၸဵင်ႇႁွင်ႇဝၼ်းတူၵ်းၶႃႈၼႃႇ ၸဵင်ႇႁွင်ႇဝၼ်းတူၵ်း။ ဢၼ်ၼႆႉ ၸဵင်ႇႁွင်ႇဝၼ်းတူၵ်းၶႃႈ။ ဢၼ်ၼႆႉၵေႃႈ ႁေႃးၸွမ်းၼင်ႇဢွၵ်ႇမႃးၶႃႈ။ ၸွင်ႇၵျူဝ်းလီ ၸွင်ႇလၢပ်ႈလီ ၵႂႃႇတၢင်းၸွင်ႇလွတ်ႈၽေး ၵႂႃႇႁႃငိုၼ်းၸွင်ႇလႆႈ ၵႂႃႇႁႃၵၢၼ်ၸွင်ႇလႆႈ ၸိူင်ႉၼႆ။ ပေႃးႁဝ်းၶႃႈတူၺ်းၽၢႆႇၼႆႉ တၢင်းၼႃႈႁဝ်းၼႆႉ ပဵၼ်တၢင်းဢွၵ်ႇတိၵ်းတိၵ်းၶႃႈၼႃႇ တွင်းဝႆႉၶႃႈၼႃႇ။ ႁဝ်းဝၢႆႇၵႂႃႇတၢင်းလႂ်ၵေႃႈ ႁဝ်းဝႃႈတၢင်းၼႃႈႁဝ်းပဵၼ်တၢင်းဢွၵ်ႇၶႃႈ။ ဢဝ်တူဝ်ႁဝ်းၼႆႉပဵၼ်တူဝ်သလႃႇ တၢင်းၼႃႈသလႃႇၼႆႉ ပဵၼ်တၢင်းဢွၵ်ႇတိၵ်းတိၵ်းၶႃႈၼႃႇ။ တၢင်းလင်ႁဝ်းပဵၼ်တၢင်းတူၵ်း ၽၢႆႇၶႂႃမိုဝ်းႁဝ်းပဵၼ်တၢင်းၸၢၼ်း ၽၢႆႇသၢႆႉမိုဝ်းပဵၼ်တၢင်းႁွင်ႇ ႁႂ်ႈၼႆၶႃႈၼေႃႈ။ ၼႆႉပဵၼ်လၢႆးတူၺ်းၶႃႈၼေႃႈ။ လၢႆးတူၺ်းၽၢႆႇ ၽၢႆႇၼႆႉမီး 108 ၶႅပ်းၶႃႈ ပဵၼ်ၽၢႆႇတႆးၶႃႈ ပဵၼ်တူဝ်လိၵ်ႈတႆးၶႃႈ ၼႃႇ ပဵၼ်တူဝ်လိၵ်ႈတႆး။ ၼႃႇၶႃႈ။ ပေႃးမီးပီႈၼွင်ႉၶဝ် ၶႂ်ႈလႆႈၵေႃႈ သင်ႇမႃးလႆႈဢႃႈ တေသူင်ႇပၼ်ထိုင်တီႈၶႃႈၼႃႇ။ ၽႂ်လႂ်ၵျိူၵ်ႈႁၵ်ႉ ၽိင်ႈငႄႈၽိင်ႈတုင်းတႆး ႁၵ်ႉၶူဝ်းၵဝ်ႇၶူဝ်းမွၼ်တႆးၼႆႉၼႃႇ ၽႂ်လႂ်ႁၵ်ႉၵေႃႈ ၽႂ်လႂ်ဝႃႇသၼႃႇပႃးၼႆၵေႃႈ သင်ႇမႃးလႆႈၶႃႈၼေႃႈ။ ၶူဝ်းလီၵေႃႈ မၼ်းမိူၼ်လွင်ႈသႅင်လီၼၼ်ႉၼႃႇ။ သႅင်လီၵေႃႈ လူဝ်ႇလႆႈပိုင်ႈၶမ်း ပေႃးဢမ်ႇမီးၶမ်းႁေႃႇမၼ်း ၽႂ်ၵေႃႈဢမ်ႇႁၼ်ၼႃႇ သႅင်လီမွၵ်ႈၵူမ်ႇၼႆႉ ပဵၼ်ၸိူင်ႉၼၼ်။ ၶူဝ်းဢၼ်ၼႆႉၵေႃႈ ပဵၼ်ဢၼ်သလႃႇႁဝ်းႁဵတ်းဝႆႉၵူႈပွၵ်ႈ ပဵၼ်ၽၢႆႇဢၼ်လီတႄႉတႄႉ။ ၵူၺ်းၵႃႈ ပေႃးၵူၼ်းတႆးႁဝ်းဢမ်ႇယုၵ်ႉယွင်ႈ ပေႃးၵူၼ်းတႆးႁဝ်းဢမ်ႇပၼ်ႁႅင်း ပေႃးၵူၼ်းတႆးႁဝ်းဢမ်ႇၶိုၼ်းဢဝ်ႁဵတ်းဢွၵ်ႇမႃးၼႆႉ မၼ်းႁၢႆပႅတ်ႈၶႃႈၼႃႇ။ ပပ်ႉသိပ်းသွင်လင်ႇၵႃႇၼၼ်ႉၵဝ်ႇၼႃႇ။ ဢၼ်ၼႆႉ ၶဝ်ၸဝ်ႈတႅမ်ႈဝႆႉ ပဵၼ်ႁွႆးမိုဝ်းၵူၼ်းမိူဝ်ႈၵွၼ်ႇတႄႉတႄႉၼႆႉ ၶႃႈၵေႃႈဢမ်ႇယႃႉသင်ၶႃႈ။ ၶႃႈၶိုၼ်းသၵႅၼ်ႇဢဝ် ႁႂ်ႈဢဝ်မႃးဝၢင်း ႁႂ်ႈဢဝ်ၵေႃႈၶိုၼ်းတႅမ်ႈလိၵ်ႈတႆး ၸွမ်းၼင်ႇၶဝ်ၸဝ်ႈတႅမ်ႈဝႆႉ ႁႂ်ႈသႂ်ႇၵႂႃႇႁႂ်ႈၼႆႉ ဢမ်ႇလႆႈမႄးသင်ၶႃႈၼႆႉ ဢမ်ႇလႆႈမႄးသင်ၼႃႇ။ ႁဵတ်းၸွမ်းၶဝ်ၸဝ်ႈႁဵတ်းဝႆႉၵူၺ်း။ လၢႆးမိုဝ်းၵူၼ်းမိူဝ်ႈၵူႈပွၵ်ႈတႅမ်ႈဝႆႉၶႃႈၼႆႉ ပူၼ်ႉမႃး 200 ပီပၢႆၶႃႈ ပီ။ ဢၼ်ၼႆႉပဵၼ်ၽၢႆႇတႆးၶႃႈ လႆႈမႃးတီႈမိူင်းၵိုင်ၶႃႈ မိူဝ်ႈမႃးမိူင်းၵိုင်ၶႃႈၼႃႇ ဢဝ်မႃးမိူင်းၵိုင်ၶႃႈ ၽၢႆႇၼႆႉ လႆႈမႃးတီႈမိူင်းၵိုင် ပဵၼ်တူဝ်လိၵ်ႈတႆးႁဝ်း မီးၼႂ်းပပ်ႉလူင်သိပ်းသွင်လင်ႇၵႃႇၶႃႈ။ ဢဝ်မႃးႁႂ်ႈၶိုၼ်းမႃးႁဵတ်းၽၢႆႇၵၼ်ႁႂ်ႈၶၢႆၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၽၢႆႇတႆးၼႆၵေႃႈ ၵပ်းသိုပ်ႇမႃးၼႃႇ။ ဢဝ်ၵႂႃႇပဵၼ်သလႃႇၵေႃႈလႆႈ ဢမ်ႇပဵၼ်သလႃႇၵေႃႈလႆႈ ပဵၼ်သလႃႇၵေႃႈတူၺ်းလႆႈ ဢမ်ႇၸႂ်ႈသလႃႇၵေႃႈတူၺ်းလႆႈ တူၺ်းလႆႈၵူႈၵေႃႉၶႃႈ။ တေၵႂႃႇတၢင်းၸွင်ႇလီၼႄႇ တေၵႂႃႇတၢင်းၸွင်ႇလွတ်ႈၽေးၼႄႇ တေၵႂႃႇယွၼ်းငိုၼ်းၸွင်ႇတေလႆႈၼႄႇ ၽႂ်တေမႃးႁႃႁဝ်းမိူဝ်ႈၼႆႉ ႁဝ်းၸွင်ႇတေလႆႈငိုၼ်းၼႄႇ ၼႆ ထၢမ်လႆႈၵူႈမဵဝ်း။ ဢထိထၢၼ်ႇႁေၵေႃႈ ၸၼ်တူၺ်း ၸၼ်တူၺ်းႁႂ်ႈၼၼ်ႉၶႃႈၼေႃႈ။ ပေႃးၸၼ်ဢဝ်မႃးဝၢင်းတူၺ်းၸိူင်ႉၼႆၶႃႈ ဝၢင်းတူၺ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးၼၼ်ၵေႃႈ ၶႃႈတေႁပ်ႉၶႅၵ်ႇၵၼ် ၵေႃႈမီးပီႈၼွင်ႉမႃးတူၺ်း ပႆႇတၢင်ႇၵလႃးၼႃႇ ၶႃႈၸင်ႇၵွႆႈမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်တင်းၵမ်းၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။ ဢၼ်ၼႆႉ လၢတ်ႈလွင်ႈၽၢႆႇတႆးၶႃႈ။